ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးသွၼ်ဝၼ်းတီႈတႆးၼႆႉၶႃႈၼေႃႈ။ 10 ဝၼ်းတီႈမိူင်းၵႆႉၶႃႈၼေႃႈ။ 11 ၶႃႈ။ ၾ ပႃႇၽႅတ်ႈ ၾဝ်၊ ၾ ပႃႇၽႅတ်ႈ ယၵ်း ၾဝ်ႇ၊ ၾ ပႃႇၽႅတ်ႈ ယၵ်းၸမ်ႈ ၾဝ်ႈ၊ ၾ ပႃႇၽႅတ်ႈ ၸမ်ႈၼႃႈ ၾဝ်း၊ ၾ ပႃႇၽႅတ်ႈ ၸမ်ႈတႂ်ႈ ၾဝ်ႉ၊ ၾ ပႃႇၽႅတ်ႈ ဝႃႇၽႅတ်ႈ ယၵ်းၶိုၼ်ႈ ၾဝ်ႊ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 12 ၶႃႈၼေႃႈ။ ၾ ပႃႇၽႅတ်ႈ ၾဝ်၊ ၾ ပႃႇၽႅတ်ႈ ယၵ်း ၾဝ်ႇ၊ ၾ ပႃႇၽႅတ်ႈ ယၵ်းၸမ်ႈ ၾဝ်ႈ၊ ၾ ပႃႇၽႅတ်ႈ ၸမ်ႈၼႃႈ ၾဝ်း၊ ၾ ပႃႇၽႅတ်ႈ ၸမ်ႈတႂ်ႈ ၾဝ်ႉ၊ ၾ ပႃႇၽႅတ်ႈ ယၵ်းၶိုၼ်ႈ ၾဝ်ႊ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 13 ၶႃႈၼေႃႈ။ မ ပႃႇၽႅတ်ႈ မဝ်၊ မ ပႃႇၽႅတ်ႈ ယၵ်း မဝ်ႇ၊ မ ပႃႇၽႅတ်ႈ ယၵ်းၸမ်ႈ မဝ်ႈ၊ မ ပႃႇၽႅတ်ႈ ၸမ်ႈၼႃႈ မဝ်း၊ မ ပႃႇၽႅတ်ႈ ၸမ်ႈတႂ်ႈ မဝ်ႉ၊ မ ပႃႇၽႅတ်ႈ ယၵ်းၶိုၼ်ႈ မဝ်ႊ။ မဝ် မဝ်ႇ မဝ်ႈ မဝ်း မဝ်ႉ မဝ်ႊ။ 14 ၶႃႈၼေႃႈ။ ယ ပႃႇၽႅတ်ႈ ယဝ်၊ ယ ပႃႇၽႅတ်ႈ ယၵ်း ယဝ်ႇ၊ ယ ပႃႇၽႅတ်ႈ ယၵ်းၸမ်ႈ ယဝ်ႈ၊ ယ ပႃႇၽႅတ်ႈ ၸမ်ႈၼႃႈ ယဝ်း၊ ယ ပႃႇၽႅတ်ႈ ၸမ်ႈတႂ်ႈ ယဝ်ႉ၊ ယ ပႃႇၽႅတ်ႈ ယၵ်းၶိုၼ်ႈ ယဝ်ႊ။ ယဝ် ယဝ်ႇ ယဝ်ႈ ယဝ်း ယဝ်ႉ ယဝ်ႊ။ 15 ၶႃႈၼေႃႈ။ လ ပႃႇၽႅတ်ႈ လဝ်၊ လ ပႃႇၽႅတ်ႈ ယၵ်း လဝ်ႇ၊ လ ပႃႇၽႅတ်ႈ ယၵ်းၸမ်ႈ လဝ်ႈ၊ လ ပႃႇၽႅတ်ႈ ၸမ်ႈၼႃႈ လဝ်း၊ လ ပႃႇၽႅတ်ႈ ၸမ်ႈတႂ်ႈ လဝ်ႉ၊ လ ပႃႇၽႅတ်ႈ ယၵ်းၶိုၼ်ႈ လဝ်ႊ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 16 ၶႃႈၼေႃႈ။ လ ပႃႇၽႅတ်ႈ လဝ်၊ လ ပႃႇၽႅတ်ႈ ယၵ်း လဝ်ႇ၊ လ ပႃႇၽႅတ်ႈ ယၵ်းၸမ်ႈ လဝ်ႈ၊ လ ပႃႇၽႅတ်ႈ ၸမ်ႈၼႃႈ လဝ်း၊ လ ပႃႇၽႅတ်ႈ ၸမ်ႈတႂ်ႈ လဝ်ႉ၊ လ ပႃႇၽႅတ်ႈ ယၵ်းၶိုၼ်ႈ လဝ်ႊ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 17 ၶႃႈၼေႃႈ။ ဝ ပႃႇၽႅတ်ႈ ဝဝ်၊ ဝ ပႃႇၽႅတ်ႈ ယၵ်း ဝဝ်ႇ၊ ဝ ပႃႇၽႅတ်ႈ ယၵ်းၸမ်ႈ ဝဝ်ႈ၊ ဝ ပႃႇၽႅတ်ႈ ၸမ်ႈၼႃႈ ဝဝ်း၊ ဝ ပႃႇၽႅတ်ႈ ၸမ်ႈတႂ်ႈ ဝဝ်ႉ၊ ဝ ပႃႇၽႅတ်ႈ ယၵ်းၶိုၼ်ႈ ဝဝ်ႊ။ ဝဝ် ဝဝ်ႇ ဝဝ်ႈ ဝဝ်း ဝဝ်ႉ ဝဝ်ႊ။ 18 ၶႃႈၼေႃႈ။ ႁ ပႃႇၽႅတ်ႈ ႁဝ်၊ ႁ ပႃႇၽႅတ်ႈ ယၵ်း ႁဝ်ႇ၊ ႁ ပႃႇၽႅတ်ႈ ယၵ်းၸမ်ႈ ႁဝ်ႈ၊ ႁ ပႃႇၽႅတ်ႈ ၸမ်ႈၼႃႈ ႁဝ်း၊ ႁ ပႃႇၽႅတ်ႈ ၸမ်ႈတႂ်ႈ ႁဝ်ႉ၊ ႁ ပႃႇၽႅတ်ႈ ယၵ်းၶိုၼ်ႈ ႁဝ်ႊ။ ႁဝ် ႁဝ်ႇ ႁဝ်ႈ ႁဝ်း ႁဝ်ႉ ႁဝ်ႊ။ 19 ၶႃႈၼေႃႈ။ ဢ ပႃႇၽႅတ်ႈ ဢဝ်၊ ဢ ပႃႇၽႅတ်ႈ ယၵ်း ဢဝ်ႇ၊ ဢ ပႃႇၽႅတ်ႈ ယၵ်းၸမ်ႈ ဢဝ်ႈ၊ ဢ ပႃႇၽႅတ်ႈ ၸမ်ႈၼႃႈ ဢဝ်း၊ ဢ ပႃႇၽႅတ်ႈ ၸမ်ႈတႂ်ႈ ဢဝ်ႉ၊ ဢ ပႃႇၽႅတ်ႈ ယၵ်းၶိုၼ်ႈ ဢဝ်ႊ။ ဢဝ် ဢဝ်ႇ ဢဝ်ႈ ဢဝ်း ဢဝ်ႉ ဢဝ်ႊ။ ဢေႃႈၶႃႈ လွင်ႈငဝ်းၶႃႈၼေႃႈ။ 11 ၶႃႈ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 12 ၶႃႈၼေႃႈ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 13 ၶႃႈ။ မဝ် မဝ်ႇ မဝ်ႈ မဝ်း မဝ်ႉ မဝ်ႊ။ 14 ၶႃႈၼေႃႈ။ ယဝ် ယဝ်ႇ ယဝ်ႈ ယဝ်း ယဝ်ႉ ယဝ်ႊ။ 15 လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 16 ၶႃႈ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 17 ၶႃႈၼေႃႈ။ ဝဝ် ဝဝ်ႇ ဝဝ်ႈ ဝဝ်း ဝဝ်ႉ ဝဝ်ႊ။ 18 ၶႃႈၼေႃႈ။ ႁဝ် ႁဝ်ႇ ႁဝ်ႈ ႁဝ်း ႁဝ်ႉ ႁဝ်ႊ။ 19 ၼေႃႈ။ ဢဝ် ဢဝ်ႇ ဢဝ်ႈ ဢဝ်း ဢဝ်ႉ ဢဝ်ႊ။ ဢဝ်တင်းၵမ်းၶႃႈၼေႃႈ။ 11 ၶႃႈ။ ၾဝ် ၾဝ်ႇ ၾဝ်ႈ ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 12 ၶႃႈ။ ၾဝ် ၾဝ်ႇ ၾဝ်ႈ ၾဝ်း ၾဝ်ႉ ၾဝ်ႊ။ 13 ၶႃႈၼေႃႈ။ မဝ် မဝ်ႇ မဝ်ႈ မဝ်း မဝ်ႉ မဝ်ႊ။ 14 ၶႃႈ။ ယဝ် ယဝ်ႇ ယဝ်ႈ ယဝ်း ယဝ်ႉ ယဝ်ႊ။ 15 ၶႃႈၼေႃႈ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 16 ၶႃႈ။ လဝ် လဝ်ႇ လဝ်ႈ လဝ်း လဝ်ႉ လဝ်ႊ။ 17 ၶႃႈၼေႃႈ။ ဝဝ် ဝဝ်ႇ ဝဝ်ႈ ဝဝ်း ဝဝ်ႉ ဝဝ်ႊ။ 18 ၶႃႈၼေႃႈ။ 18 ၶႃႈ။ ႁဝ် ႁဝ်ႇ ႁဝ်ႈ ႁဝ်း ႁဝ်ႉ ႁဝ်ႊ။ 19 ၶႃႈၼေႃႈ။ ဢဝ် ဢဝ်ႇ ဢဝ်ႈ ဢဝ်း ဢဝ်ႉ ဢဝ်ႊ။ ဢေႃႈၶႃႈ ယႃႇပေလိုမ်း တဵၵ်းသျႄး ပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ဢၼ်မႃးမႂ်ႇၵေႃႈ ယႃႇပေလိုမ်းတူၺ်း တီႈတၢင်းငဝ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။